ၶႃႈ ပေႃႈမႄႈပီႈၼွင်ႉ FC ၶွင်ၶႃႈႁဝ်း ၵူႈၸဝ်ႈၵူႈတူၼ်ၵူႈပႃး ဢိင်ပႃးလူၺ်ႈလွင်ႈ ပေႃႈမႄႈပီႈၼွင်ႉ တီႈယူႇၼႂ်းမိူင်းတႆးပွတ်းပိုၼ်ႉ တီႈပဵၼ်ပႃႈပဵၼ်ၼႃႉပဵၼ်လုင်း ၼွင်ႉယိင်းၼွင်ႉၸၢႆး ၼုမ်ႇႁၢႆးၸၢႆးယိင်း ၵူႈၸဝ်ႈၵူႈတူၼ်ၵူႈပႃး တီႈယူႇၼႂ်းမိူင်းတႆးပွတ်းပိုၼ်ႉႁဝ်း ၵူႈဢွင်ႈတီႈၼႃႇၶႃႈၼေႃႈ၊ ၵူႈတၢင်း ၵူႈဢိူင်ႇၵူႈလႅၼ်ၼႃႇၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းၸၢႆးဝၼ်း မႃးပၼ်တၢင်းႁူႉတၢင်းႁၼ်ထိုင် တေႃႇၵၼ်ၼႃႇၶႃႈၼေႃႈ။ ဢိတ်းဢွၼ်ႇပွတ်းတွၼ်ႈၼိုင်ႈၼႃႇၶႃႈၼေႃႈ၊ ၵဵဝ်ႇၵပ်းလူၺ်ႈလွင်ႈတၢင်းႁူႉႁၼ် တၢင်းႁၼ်ထိုင်တေႃႇၵၼ် လူၺ်ႈလွင်ႈ ပီၼႆႉၼႃႇၶႃႈၼေႃႈ၊ ၼႂ်းပီၼႆႉ လိူၼ် 7 2026 ၼၼ်ႉၼႃႇၵေႃႈ ၼႂ်းပီၼႆႉၶႃႈၼႃႇ တေမီး လူၺ်ႈလွင်ႈပၼ်တၢင်းႁူႉတၢင်းႁၼ်ထိုင်ၵၼ်ၼႃႇၶႃႈၼေႃႈ၊ တီႈဢၼ် ဝၼ်းတီႈဢၼ်တေထိုင်ၼႆႉ ဝၼ်းထီႉ 29 ၼႃႇၶႃႈၼေႃႈ၊ ၵေႃႈပဵၼ်ဝၼ်းၶဝ်ႈဝႃႇၼႃႇၶႃႈၼေႃႈ၊ ၶဝ်ႈဝႃႇၶဝ်ႈသႃၼႃႇၶႃႈၼေႃႈ။ ၵဵဝ်ႇၵပ်းလူၺ်ႈလွင်ႈ ၵႃႈၵၢတ်ႇၵႃႈၵျွင်းၼႃႇၶႃႈၼေႃႈ။ ဢၼ်ၼၼ်ႉၵေႃႈပဵၼ်ၽႃႇသႃႇလႄႈ ၾိင်ႈငႄႈၾိင်ႈထုင်း လႄႈ ဝတ်ႉထၼထမ်းၶွင် ပီႈၼွင်ႉၵူၼ်းတႆးႁဝ်း ၸိူဝ်းၸၢတ်ႈပဝ်ႇပီႈၼွင်ႉၸၢဝ်းတႆးႁဝ်းၼၼ်ႉၼႃႇၶႃႈၼေႃႈ။ ႁဝ်းၵေႃႈမႃးပၼ်တၢင်းႁူႉတၢင်းႁၼ်ထိုင်တေႃႇၵၼ်။ ၶႃႈႁဝ်းတႄႉ လၢတ်ႈလူၺ်ႈလွင်ႈပၼ်တၢင်းႁူႉထိုင် ပီႈပီႈၼွင်ႉၼွင်ႉႁဝ်းၶဝ်ၼႃႇၶႃႈၼေႃႈ၊ ဢမ်ႇဝႃႈယူႇတီႈၸမ်တီႈၵႆ ဢမ်ႇဝႃႈယူႇတၢင်းဝၢၼ်ႈလႂ်မိူင်းလႂ်ၵေႃႈယဝ်ႉၼႃႇၶႃႈၼေႃႈ၊ ႁဝ်းမႃးလၢတ်ႈလူၺ်ႈလွင်ႈႁဵတ်းပၼ်တၢင်းႁူႉတၢင်းႁၼ်ထိုင်တေႃႇၵၼ်ၶႃႈၼေႃႈ။ လူၺ်ႈလွင်ႈ တီႈၵႃႈၵၢတ်ႇၵႃႈၵျွင်းၼႃႇၶႃႈၼေႃႈ။ ၸိူင်ႉဝႃႈၼႃႇၶႃႈၼေႃႈ ၼႂ်းဝၼ်းထီႉ 29 ပဵၼ်ဝၼ်းၶဝ်ႈဝႃႇၼႆ ပီႈၼွင်ႉႁဝ်းၶဝ် ပႃႈၼႃႉလုင်းဢႃ ၼွင်ႉယိင်းၼွင်ႉၸၢႆး ၵူႈၵေႃႉၶႃႈၼႃႇ ၽူႈတီႈဢၼ် ႁဝ်းပဵၼ်ၵူၼ်းတီႈမီးၸေႇတၼႃႇသတ်ႉထႃး ၶႂ်ႈလူႇ ၶႂ်ႈဝႆႈ ၶႂ်ႈတၢၼ်းၼႆၶႃႈၼေႃႈ။ မၼ်းၵေႃႈပဵၼ်တီႈဢၼ်ႁဝ်းၶႂ်ႈၵႂႃႇလူႇ ၶႂ်ႈၵႂႃႇဝႆႈၼႆၶႃႈၼႃႇ။ ၼႂ်း 1 ပီ 1 ပွၵ်ႈ ၶဝ်ႈဝႃႇပွင် ဢွၵ်ႇဝႃႇပွင်ၼႆၶႃႈၼႃႇ။ ဝၼ်းၶဝ်ႈဝႃႇၼႆႉၵေႃႈ ပီပူၼ်ႉပူၼ်ႉမႃးၼႆၵေႃႈယဝ်ႉၵၼ်ၼေႃႈ။ ၵေႃႈပဵၼ်ဝၼ်းတီႈၶဝ်ႈဝႃႇႁႃႉ ဝႃႈၶဝ်ႈဝႃႇႁႃႉ ဢွၵ်ႇဝႃႇၼႆ ႁဝ်းပီႈႁဝ်းၼွင်ႉၸၢဝ်းၶိူဝ်းတႆးၼႆႉ ပီႈၼွင်ႉလႆႈၼပ်ႉထိုဝ်သႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈၼေႃႈ တီႈပဵၼ်ၸၢဝ်းပုတ်ႉထႁဝ်းၼႆႉၶႃႈၼေႃႈ။ လႆႈမီးၵၢၼ်ၵႂႃႇၵၢတ်ႇ ၵႂႃႇၶိုၼ်ႈၵၢတ်ႇၶိုၼ်ႈၵျွင်း ၵႂႃႇလူႇ ၵႂႃႇဝႆႈ ၵႂႃႇတၢၼ်းၼႆၶႃႈၼႃႇၼေႃႈ။ ၵႂႃႇၸႃႇၵႃႉ ၶဝ်ႈၼမ်ႉတၢင်းၵိၼ်ၼႆႉ လူႇတၢၼ်းၼႆၶႃႈၼေႃႈ။ ၵပ်းသွမ်းၵပ်းပၢၼ်းၼႆၶႃႈၼေႃႈ။ ပဵၼ်ပွႆးသွမ်းတေႃႇသွမ်းဢူးၼႆၸိူင်ႉၼႆၵေႃႈ မီးၼႂ်းလွင်ႈၵွင်လွင်ႈမူင်းၼႆၶႃႈၼေႃႈ။ ပဵၼ်ၾိင်ႈငႄႈၾိင်ႈထုင်းႁဝ်းၼႆၶႃႈၼေႃႈ၊ ပဵၼ်ဝတ်ႉထၼထမ်းၶွင်ႁဝ်း။ ၼၼ်ႉၵေႃႈပဵၼ်ဢၼ်တီႈလီတီႈသုတ်း ဢၼ်ၶႅမ်ႉတီႈသုတ်းၶႃႈၼေႃႈ။ တွၼ်ႈတႃႇ ၼႂ်းၸုမ်း ၸိူဝ်ႉၸၢတ်ႈပီႈၼွင်ႉၸၢဝ်းၶိူဝ်းတႆးႁဝ်းၼၼ်ႉတႄႉၼႆၶႃႈၼေႃႈ၊ ပဵၼ်ၵူၼ်းတီႈၼပ်ႉထိုဝ်သႃႇသၼႃႇ လႄႈ ၽူႈမီးၸႂ်ၸေႇတၼႃႇသတ်ႉထႃး လႄႈၵေႃႈပဵၼ်ၵူၼ်းတီႈ ၶႂ်ႈၵိၼ် ၶႂ်ႈလူႇ ၶႂ်ႈတၢၼ်း ၶႂ်ႈၵႂႃႇၵၢတ်ႇၵႂႃႇၵျွင်းၼႆၶႃႈၼေႃႈ။ ပေႃးမႃးလၢတ်ႈလူၺ်ႈလွင်ႈ ၵႂႃႇဝတ်ႉၵႂႃႇဝႃးၵႂႃႇၵျွင်းၼႆၵေႃႈ ၼႂ်းပီၼႆႉၶႃႈၼေႃႈ ပဵၼ်ၶႃႈႁဝ်းဝူၼ်ႉဝႃႈတႄႉ ၼင်ႇဢၼ်ၸိူင်ႉဝႃႈၼႆၶႃႈၼေႃႈ ႁူႉႁူႉၵၼ်ယူႇၼေႃႈ ပေႃႈမႄႈပီႈၼွင်ႉႁဝ်းၶဝ်ၼေႃႈ။ ပေႃးၵႂႃႇၵၢတ်ႇၵႂႃႇၵျွင်းပီၼႆႉၼႆၵေႃႈ ႁဝ်းၵေႃႈ ၵႂႃႇၽွင်ႈၼႆၶႃႈၼေႃႈ။ ၵႂႃႇၽွင်ႈ ႁဝ်းၵေႃႈတေဢမ်ႇႁဵတ်းမိူၼ်မိူဝ်ႈပူၼ်ႉမႃး ၵႂႃႇပဵၼ်မူႇပဵၼ်ၸုမ်းပဵၼ်ၵုမ်ႇ ၵႂႃႇႁဵတ်းပွႆးႁဵတ်းလၢမ်းၼႆၵေႃႈၼေႃႈ ၵေႃႈတေဢမ်ႇလႆႈႁဵတ်းႁႂ်ႈပိူၼ်ႈလႆႈဝႃႈလႄႈၼႆၶႃႈၼေႃႈ။ ၼႂ်းပီၼႆႉၼႆ မၢင်ၵေႃႉ ၵူၼ်းထဝ်ႈၵူၼ်းၵႄႇၼႆၵေႃႈ ဢၼ်ပိူၼ်ႈယၢမ်ႈၵႂႃႇၼွၼ်းၵၢတ်ႇၼွၼ်းၵျွင်းၼႆၵေႃႈ မၼ်းၵေႃႈၶႂ်ႈၵႂႃႇၼႆၶႃႈၼေႃႈ။ ၵႂႃႇ ၵေႃႈၶႂ်ႈႁတ်းၵႂႃႇၼႆၶႃႈၼေႃႈ။ ၼႂ်းပီႈၼွင်ႉၸၢဝ်းၶိူဝ်းတႆးႁဝ်း ၸုမ်း ၽဝ်ႇပီႈၼွင်ႉၸၢဝ်းတႆးႁဝ်းၼႆၵေႃႈ ႁဝ်းၵေႃႈမွၵ်ႇၵၼ်လၢတ်ႈၵၼ် ပၼ်တၢင်းႁူႉပၼ်ႁၼ်ထိုင်တေႃႇၵၼ်ၼႆႉ ယႃႇပေလွင်ႈၵႂႃႇၵၢတ်ႇၵႂႃႇၵျွင်းၼႆၵေႃႈ ႁဝ်းၵေႃႈယႃႇပေပေႃး ႁွင်ႉဝႃႈ ၶုၼ်ႉႁုၼ်ႉႁုၼ်ႇႁုၼ်ႇၼႃႇပႅဝ်ၼႆၶႃႈၼေႃႈ။ မၼ်းၵေႃႈမီးႁႂ်ႈ မၢင်ၸိူဝ်းမၢင်ၸုမ်းၼႆၶႃႈၼေႃႈ၊ မၢင်ၸဝ်ႈမၢင်ၵေႃႉ ပိူၼ်ႈၵေႃႈဢမ်ႇပေႃးၶႂ်ႈႁၼ်ၸွမ်းၼႆၶႃႈ၊ ဢမ်ႇပေႃးၶႂ်ႈႁၼ်ၸွမ်း ႁႅမ်ၵႃႈပိူၼ်ႈဢမ်ႇပေႃးၶႂ်ႈႁၼ်ၸွမ်းၼႆၶႃႈၼေႃႈ၊ ႁၼ်ၸွမ်းၵဵဝ်ႇၵပ်းလူၺ်ႈလွင်ႈ ပဵၼ်သဵင်ၵူၼ်း သဵင်မႅၼ်း သဵင်ၵွင် သဵင်မွင်း ၼႆၶႃႈၼေႃႈ။ ဢဝ်မူတ်းတဵမ် ႁိုၼ်းႁိုၼ်းပၼ်ႇပၼ်ႇ ၵိုၼ်းၵိုၼ်းႁိုၼ်ႁိုၼ် ၼႆၶႃႈ၊ ပိူၼ်ႈၵေႃႈတေဢမ်ႇၸိူၵ်ႈ ၼႆၶႃႈၼေႃႈ။ ၼႂ်းလၢတ်ႈလူၺ်ႈလွင်ႈၼႂ်းပီၼႆႉ ပီ 2569 ၼႆၶႃႈၼႃႇ၊ ဝၼ်းၶဝ်ႈဝႃႇ ၼႂ်းဝၼ်းထီႉ 29 တီႈတေထိုင်ၼၼ်ႉၵေႃႈ ပဵၼ်ၶဝ်ႈဝႃႇၼႆၶႃႈၼေႃႈ။ ပီႈၼွင်ႉၵူၼ်းတႆးႁဝ်း ၸၢဝ်းထႆးယႂ်ႇႁဝ်း ၵူႈၵေႃႉၵေႃႈ တေႁူႉၵၼ်ယူႇၶႃႈၼေႃႈ။ ပေႃးဝႃႈ ၵႂႃႇလႄႇၵႂႃႇလၢဝ်း ၵႂႃႇႁေႃႈလူတ်ႉႁေႃႈၵႃးၼႆၵေႃႈ တေၵႂႃႇတၢင်းလႂ်မႃးတၢင်းလႂ်ၼႆၵေႃႈ မီးတၢင်းသတိၼႆၶႃႈၼေႃႈ။ လီယႃႇ မီးတၢင်းသတိ မေႃလူမေႃၵႂႃႇ မေႃၵႂႃႇမေႃပႆ မေႃယူႇမေႃၵိၼ်ၼႆၶႃႈၼေႃႈ။ လူၺ်ႈလွင်ႈၵၢၼ်ၵိၼ်လဝ်ႈ ၵိၼ်ပီႇယႃႇၼႆၶႃႈၼေႃႈ။ လဝ်ႈၵိၼ်ပီႇယႃႇ ၵႃႇလႄႇၵႃႇလဝ်ႈၼႆၵေႃႈ ႁဝ်းၵေႃႈလူဝ်ႇမီးတၢင်းသတိ လႄႈၵေႃႈ မေႃယူႇမေႃၵိၼ် မေႃၵႂႃႇမေႃပႆၼႆၶႃႈၼႃႇၼေႃႈ။ ၵႃႈလဵဝ်ၼႆႉ ငဝ်းလၢႆးမၼ်းဢမ်ႇပေႃးၶႂ်ႈၶႅမ်ႉၼႆၶႃႈၼေႃႈ၊ ငဝ်းလၢႆးမၼ်းၶႂ်ႈၵႅမ်ႈဝႆႉမိူဝ်ႈလဵဝ်ၼႆၶႃႈၼေႃႈ။ ယွၼ်ႉၼင်ႇၼၼ် ၶႃႈၵေႃႈ မီးတၢင်းႁူႉၸိူင်ႉႁိုဝ် ပၼ်တၢင်းႁၼ်ထိုင်ၸိူင်ႉႁိုဝ်လႆႈၽွင်ႈၼႆၵေႃႈ ၶႃႈၵေႃႈမႃးမွၵ်ႇမႃးလၢတ်ႈၵၼ်ၼႆ ႁဝ်းႁႃးပီႈၼွင်ႉ ၸုမ်းၶိူဝ်းတႆးမိူၼ်ၵၼ်ၼႆၵေႃႈ မွၵ်ႇၵၼ်လၢတ်ႈၵၼ် မၼ်းၵေႃႈဢမ်ႇၽိတ်းဢမ်ႇပိူင်ႈၵၼ်လၢႆၼေႃႈ။ ႁဝ်းမွၵ်ႇႁဝ်းလၢတ်ႈၵၼ် လၢတ်ႈလူၺ်ႈလွင်ႈဢၼ် တွၼ်ႈတႃႇတေပဵၼ်တၢင်းလီၼႃႇ တွၼ်ႈတႃႇၵူႈၵေႃႉၼႃႇၶႃႈၼေႃႈ၊ တွၼ်ႈတႃႇတေပဵၼ်ၽွၼ်းလီ တွၼ်ႈတႃႇၵူႈၵေႃႉၼႃႇၶႃႈၼေႃႈ။ ဢဝ်မႃးလၢတ်ႈၼႂ်းလွင်ႈဢိတ်းဢွၼ်ႇပွတ်းတွၼ်ႈၼိုင်ႈၼႃႇ မႃးပၼ်ႁူဝ်ၶေႃႈပၼ်ၽၢင်ႉထိုင်ၵၼ်ၼႆၶႃႈၼေႃႈ။ ပဵၼ်မီး ပဵၼ်ႁွင်ႉဝႃႈပဵၼ်တၢင်းမႆႈဢူၵ်းမႆႈၸႂ်လႄႈ ပဵၼ်ၶႂၢမ်းႁူင်ႇယႂ်းပၼ်ၵၼ်ၼႆၶႃႈၼေႃႈ။ ၼင်ႇႁိုဝ်ပေႃးတေလႆႈယူႇငၢႆႈၵိၼ်လူမ် ၼင်ႇႁိုဝ်ပေႃးတေဢမ်ႇလႆႈၵူဝ်လႆႈႁေလႆႈသုၵ်ႉသၵ်ႉသင်ၼႆၶႃႈၼေႃႈ။ ႁဝ်းၵေႃႈလူဝ်ႇမေႃယူႇမေႃၵိၼ် မေႃၵႂႃႇမေႃပႆၼႆၶႃႈၼေႃႈ။ ၼႂ်းဝၼ်းၶဝ်ႈဝႃႇၼႆၶႃႈၼေႃႈ ၵၢတ်ႇၸွင်ႇၼႆၵေႃႈ ၵႂႃႇၽွင်ႈၼႆၶႃႈ ပေႃးဝႃႈတေၵႂႃႇ ၵမ်း ၶႃႈမႃးဝူၼ်ႉတႄႉတႄႉ ၼႂ်းပီၼႆႉတႄႉ တေဢမ်ႇၵႂႃႇၶႃႈၼႃႇ။ တေဢမ်ႇၵႂႃႇ ပေႃးတေဢမ်ႇပေႃးၵႂႃႇၵၢတ်ႇၵႂႃႇၸွင်ႇႁၢင်ႈၵၼ် ဢၼ်ပဵၼ်ၵူၼ်းထဝ်ႈၵူၼ်းဢူဝ်ႇမႃးၵေႃႈ ပိူၼ်ႈၵေႃႈတေဢမ်ႇၵႂႃႇၼွၼ်းၸွင်ႇဢဝ်ၼႆၶႃႈၼေႃႈ။ မၼ်းၵေႃႈ ဢၢပ်ႈတေမီးႁဵတ်းႁႂ်ႈၼႂ်းဝတ်ႉၼႂ်းဝႃးၼႂ်းၸွင်ႇၼႆႉ တေႁဵတ်းႁႂ်ႈမၼ်းၵူၼ်းႁၢင်ႇ တေႁဵတ်းႁႂ်ႈပူႇသိၼ်ၼၢႆးသိၼ် ပူႇၸွင်ႇၼၢႆးၸွင်ႇ ၸဵမ်တၵႃႇသတ်ႉထႃးၵူႈၵေႃႉ တီႈပဵၼ်ပီႈၼွင်ႉ ၸၢဝ်းၶိူဝ်းတႆးလႄႈ ၸုမ်းၶၢဝ်းၸၢဝ်းထႆးယႂ်ႇႁဝ်းၼၼ်ႉၵေႃႈ မိူၼ်တၢင်းပူၼ်ႉမႃးၵူႈပီပီၼႆႉၵေႃႈ ပဵၼ်ၽႃႇသႃႇ ၾိင်ႈငႄႈၾိင်ႈထုင်း ဝတ်ႉထၼထမ်းၶွင်ႁဝ်းၼႆႉ ပွႆးၼႆႉ ပေႃးတဵမ် ပေႃးၵိုၼ်းႁိုၵ်ႉၼႆၶႃႈၼႃႇ။ ႁဝ်းပဵၼ်ၵူၼ်းတီႈၼပ်ႉထိုဝ် ၽြႃးပဵၼ်ၸဝ်ႈ လႄႈ ပဵၼ်ၵူၼ်းတီႈ ပဵၼ်သႃႇသၼႃႇပုတ်ႉထၼႆၶႃႈၼႃႇၼေႃႈ။ ၶႂ်ႈလူႇၶႂ်ႈတၢၼ်းၼႆႉ လူၺ်ႈလွင်ႈၵၢၼ်လူႇၵၢၼ်တၢၼ်း ၵၢၼ်ၶဝ်ႈၵၢတ်ႇၶဝ်ႈၸွင်ႇၼႆႉ ႁဝ်းဝႆႉပဵၼ်ဢၼ်လမ်ႇလွင်ႈ ဢၼ်လွင်ႈယႂ်ႇၶႃႈၼေႃႈ။ ပီႈၼွင်ႉၵူၼ်းတႆးႁဝ်းၼႆႉၵေႃႈ ယွမ်းႁပ်ႉဝႃႈ သုတ်းယွတ်ႈတႄႉၶႃႈၼႃႇ။ တႄႇဝႃႈ ပေႃးဝႃႈပဵၼ်လူၺ်ႈလွင်ႈတၢင်ႇၵူၼ်း ပီႈၼွင်ႉၸုမ်းၸိူဝ်းတၢင်ႇၵေႃႉၼႆၶႃႈၼေႃႈ၊ တၢင်ႇၵေႃႉတၢင်ႇဝၢၼ်ႈတၢင်ႇၸုမ်းၼၼ်ႉၵေႃႈ ဢၼ်မီးၶၢဝ်ႇငၢဝ်း လူၺ်ႈလွင်ႈၶဝ် ပၼ်တၢင်းၽၢင်ႉပၼ်သတိၵၼ်ၼႆၵေႃႈ ၵူဝ်လႆႈမီးၵၢၼ်ၸႅတ်ႈတူၺ်း ၵူတ်ႇထတ်းတူၺ်းၼႆၵေႃႈ ႁဵတ်းႁႂ်ႈ ၽၢႆႇတၢင်း ပုၼ်ႈၸဝ်ႈၼႆၵေႃႈ ပုၼ်ႈၸဝ်ႈၽူႈၼင်ႈၸွင်ႇႁၢမ်းၼၼ်ႉၵေႃႈ ၸဝ်ႈၶူးၸဝ်ႈႁၢင်ႈၼႆႉ မၢင်ၵေႃႉမၢင်ၸဝ်ႈၼႆၵေႃႈ ပိူၼ်ႈၵေႃႈ မႆႈၸႂ်တွၼ်ႈတႃႇ ၵူၼ်းထဝ်ႈၵူၼ်းၵႄႇ ပူႇသိၼ်ၼၢႆးသိၼ် ၵႂႃႇၼွၼ်းၵၢတ်ႇၼွၼ်းၸွင်ႇၼႆၶႃႈၼေႃႈ။ ၵွပ်ႈလူၺ်ႈလွင်ႈမၼ်းၵေႃႈ မီးၵေႃႉသွင်ၵေႃႉၵူၺ်းၼႆ မီးပဵၼ်ႁူဝ်သိပ်းႁူဝ်သၢဝ်းမၼ်းၼႆ ႁူဝ်ပၢၵ်ႇမၼ်းၼႆၶႃႈၼေႃႈ။ ပေႃးဝႃႈၵႂႃႇၼွၼ်းၵၢတ်ႇၼွၼ်းၸွင်ႇ မၢင်ၵေႃႉၵေႃႈ မီးလူၺ်ႈလွင်ႈ ဝတ်းဝႂ်ၶႅပ်းထူဝ်ႇၼေႃႈ တဵမ်တူဝ်ၼႆၵေႃႈ ၵႂႃႇငၢႆႈပႆလူမ် ပဵၼ်သင်ၼႆၵေႃႈ မၢင်ၵေႃႉ ဢမ်ႇပႆႇမီးဝတ်းဝႂ် ၶႅပ်းထူဝ်ႇၼေႃႈ ၸိူင်ႉႁိုဝ်ၼႆၵေႃႈ ၵူၼ်းထဝ်ႈၼေႃႈ တေႁႂ်ႈမီးၸိူင်ႉႁိုဝ်ၶႃႈလႃႇ မၼ်း တေၵႂႃႇႁဵတ်းၵႃႈလဵဝ် ၵႂႃႇႁဵတ်းၵၢၼ်ၵေႃႈ ဢမ်ႇလူဝ်ႇႁဵတ်းၶႃႈလူးၼေႃႈ ၵူၼ်းထဝ်ႈၼေႃႈ တေႁဵတ်းႁႂ်ႈမီးၵေႃႈ တေတႄႉၵေႃႈ မၼ်းပဵၼ်သင်ၶႃႈၼေႃႈ ပေႃႈမႄႈပီႈၼွင်ႉၶဝ် ပိူၼ်ႈၵႂႃႇၵၢတ်ႇၵႂႃႇၸွင်ႇ ၵႂႃႇလူႇၵႂႃႇတၢၼ်း ၵႂႃႇၵိၼ်ၵႂႃႇလူႇၼႆႉ ပေႃးပိူၼ်ႈၶဝ်ႈၸႂ်ႁဝ်းၼႆၵေႃႈ တေလီတီႈသုတ်းၶႃႈၼႃႇ။ မၢင်ၵေႃႉပိူၼ်ႈၵေႃႈဢမ်ႇၶဝ်ႈၸႂ်ၼႃႇၶႃႈၼေႃႈ။ ႁဝ်းႁဵတ်းလီၵေႃႈ သီဢဝ်ပဵၼ်ႁၢႆႉၼႆၶႃႈၼႃႇၼေႃႈ ပေႃႈမႄႈပီႈၼွင်ႉႁဝ်းၶဝ်။ ပေႃးၸိူင်ႉၼၼ် ႁဝ်းၵေႃႈလူဝ်ႇမေႃယူႇမေႃၵိၼ် မေႃၵႂႃႇမေႃပႆၼႆၶႃႈၼေႃႈ။ လူၺ်ႈလွင်ႈၵၢၼ်ၵိၼ်လဝ်ႈၵိၼ်ပီႇယႃႇၼႆၵေႃႈ ဢွၵ်ႇၶၢဝ်းတၢင်းၵႂႃႇလီၼၼ်ႉလီၼႆႉၼႆၵေႃႈ လူဝ်ႇၽၢင်ႉသတိၼႆၶႃႈၼေႃႈ။ ႁဝ်းပီႈၼွင်ႉႁဝ်းႁႃးၼင်ႇၵၼ် ႁဝ်းၵေႃႈမႃးပၼ်တၢင်းႁၼ်ထိုင်တၢင်းသတိတေႃႇၵၼ်။ မိူဝ်ႈၼႆႉၵေႃႈ ၶႃႈႁဝ်းၸၢႆးဝၼ်း လႆႈမီးၵၢၼ်မႃးဢူဝ်းလႃႇတေႃႇၵၼ် ပၼ်တၢင်းႁူႉတၢင်းႁၼ်ထိုင်တေႃႇၵၼ်ၼႆၶႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ မႅၼ်ႈယူႇတီႈဝၼ်းထီႉ 28 လိူၼ်ထူၼ်ႈ 7 2026 ၼႆၵေႃႈၼေႃႈ မႅၼ်ႈမႃးၼႂ်းဝၼ်းဢင်းၵၢၼ်းၼႆၵေႃႈၼေႃႈ။ ပေႃးဝၼ်း မိူဝ်ႈဝၼ်းထီႉ 28 ၼေႃႈ မိူဝ်ႈၽုၵ်ႈၼႆႉၵေႃႈ ၼႆႉၶဝ်ႈမႃးၼႂ်းဝၼ်းထီႉ 29 ပဵၼ်ၶဝ်ႈဝႃႇၼႆၶႃႈၼေႃႈ။ ပီႈၼွင်ႉၵူၼ်းတႆးႁဝ်းၵေႃႈ ႁဝ်းၵႂႃႇႁဵတ်းၵၢၼ်ၵုသူဝ်ႇတၢင်းလီၼႆႉ ႁဝ်းၵေႃႈဢမ်ႇၵႂႃႇႁဵတ်းပဵၼ်ၽိတ်းပဵၼ်ၽၢႆး ပဵၼ်ဢီႈသင်တေႃႇၽႂ်ၶႃႈၼေႃႈ။ မၼ်းၵေႃႈပဵၼ်လွတ်ႈလၢတ်ႈ လၢတ်ႈလူၺ်ႈလွင်ႈ မၼ်းၵေႃႈပဵၼ်တၢင်းလီဢႃႉၼေႃႈ ႁဵတ်းတၢင်းလီဢႃႉ မၼ်းၵေႃႈဢမ်ႇထိုင်တီႈပေႃးလႆႈ ၵူဝ်လႄႈႁေလႃႇ တီႈတႄႉမၼ်းတႄႉၼႆႉ တႄႇဝႃႈ ၽၢႆႇၼႂ်းပီၼႆႉၶႃႈၼေႃႈ ၽၢႆႇၼႂ်းပီ ဝူင်ႈဝၢင်းပူၼ်ႉမႃး ၼႂ်းပီၼႆႉၶႃႈၼေႃႈ။ ႁဝ်းဝႃႈၼႂ်းပီၼႆႉၵေႃႈ ပီ 2569 ၼႆႉၶႃႈၼေႃႈ ၶဝ်ႈဝႃႇၶဝ်ႈႁၢင်ႈၼႆႉၶႃႈၼေႃႈ ႁၢပ်ႇတေမီးၵၢၼ်ၵႂႃႇၸႅတ်ႈ ၵႂႃႇၵူတ်ႇ ၵႂႃႇထတ်း ၵႂႃႇတူၺ်း ၽၢႆႇမီး ၽၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၼႆႉၶႃႈၼေႃႈ ပေႃးၶဝ်ၶႂ်ႈၵႂႃႇၶႂ်ႈမႃးၼႆၵေႃႈ ၶဝ်မီးဢၶွင်ႉ မီးဢယေး ပေႃးမီးၵူၼ်းပၼ်ဢၶွင်ႉဢယေး တဵမ်တီႈတဵမ်တၢင်း ႁဵမ်ၵႃႈၼႆႉ ဢၢပ်ႈတေလႆႈၵႂႃႇၵူတ်ႇၵႂႃႇထတ်းၵႂႃႇၸႅတ်ႈတူၺ်းၼႆႉ သင်ၸိူဝ်ႉဝႃႈ ၵူၼ်းထဝ်ႈၵူၼ်းၵႄႇၼႆႉ ႁဝ်းၵႂႃႇၵၢတ်ႇၵႂႃႇၸွင်ႇ ၵႂႃႇၼွၼ်းၸွင်ႇၼွၼ်းႁၢင်ႈၼႆၵေႃႈ ဢၢပ်ႈတေမီးတၢင်းလႆႈၵူဝ်လႆႈႁေၵၼ် ဢိတ်းဢွတ်းၼႆၶႃႈၼေႃႈ။ ယဝ်ႉၵေႃႈ မၢင်ၵေႃႉၵေႃႈ ၵမ်ႈၼမ်တေဢမ်ႇၵႂႃႇၼႆၶႃႈၼေႃႈ။ ၽူႈသိၼ်ၼၢႆးသိၼ် ၵမ်ႈၼမ်တေဢမ်ႇၵႂႃႇၶႃႈ ဢမ်ႇၵႂႃႇၶႃႈ ၼႂ်းပီၼႆႉ။ လုၵ်ႈဢွၼ်ႇၼုမ်ႇ လုၵ်ႈဢွၼ်ႇၸၢႆး လုၵ်ႈဢွၼ်ႇၼုမ်ႇၼႆႉၵေႃႈ ဢၼ်ပိူၼ်ႈ သူင်ပႃးဝႃႇသၼႃႇ ၶဝ်ႈၵၢတ်ႇၶဝ်ႈၵျွင်း ႁဵတ်းၵၢၼ်ၵုသူဝ်ႇတၢင်းလီၼႆႉၵေႃႈ ၼႂ်းပီၼႆႉ ၶႃႈဝႃႈတႄႉ ၶႃႈဝူၼ်ႉဝႃႈတႄႉ တေဢမ်ႇပေႃးမီး တေဢမ်ႇပေႃးၵိုၼ်းၶႃႈၼႃႇ။ ဢမ်ႇဝႃႈၵျွင်းၵႃႈလႂ်ၵေႃႈယဝ်ႉၶႃႈၼႃႇ ၵျွင်းၵေႃႈမီးလၢႆလၢႆတီႈ ၼႂ်းၽၢၵ်ႇၼိူဝ် ၼႂ်းတၢင်းၵဵင်းမႆႇႁဝ်းၼႆႉၵေႃႈ မီးယူႇတီႈလၢႆ မီးယူႇတီႈၵျွင်း ဢၼ်တီႈၸိုဝ်ႈသဵင်လင် ဢၼ်တီႈပီႈၼွင်ႉၵူၼ်းတႆးႁဝ်းၶဝ် ၵႂႃႇလူႇၵႂႃႇဝႆႈ ၵႂႃႇႁဵတ်းသွမ်းတေႃႇသွမ်းဢူး ၵႂႃႇႁဵတ်းပွႆးႁဵတ်းလၢမ်းၼႆၶႃႈၼေႃႈ၊ ၶဝ်ႈၵိၼ်ၶဝ်ႈလူႇၼႆၶႃႈၼေႃႈ၊ ၶဝ်ႈဝႃႇၼိုင်ႈပွၵ်ႈမိူင်းလႂ် ဢွၵ်ႇဝႃႇၼိုင်ႈပွၵ်ႈမိူင်းလႂ် ၼႂ်းၼိုင်ႈပီၼၼ်ႉၼႆၶႃႈၼေႃႈ။ လႆႈဝႃႈပဵၼ် ဝတ်ႉထၼထမ်း လႄႈ ၾိင်ႈငႄႈၾိင်ႈထုင်းႁဝ်းတႄႉတႄႉၼႆၶႃႈၼေႃႈ၊ ဝတ်ႉထၼထမ်းႁဝ်းတႄႉတႄႉၼႆ ဝႃႈၼႂ်းပီၼႆႉၵေႃႈ ၸိုင်ဝႃႈၼႆၶႃႈၼေႃႈ။ ယဝ်ႉၵေႃႈ မႃးပၼ်တၢင်းႁူႉတၢင်းႁၼ်ထိုင်တေႃႇၵၼ်ၼႆၶႃႈၼႃႇ ပေႃႈမႄႈပီႈၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈၼႃႇ။ ၶေႃႈလႂ် ၵႂၢမ်းလႂ် မၢင်ၶေႃႈမၢင်ၵမ်း ႁိုဝ်ဝႃႈ ၵႂၢမ်းၶေႃႈလႂ် တီႈဢၼ်ႁဝ်းလၢတ်ႈၵႂႃႇ ဢမ်ႇပေႃးမႅၼ်ႈထုၵ်ႇႁူထုၵ်ႇၸႂ် ပႃႈၼႃႉလုင်းဢႃ ၼွင်ႉယိင်းၼွင်ႉၸၢႆး ပေႃႈမႄႈပီႈၼွင်ႉႁဝ်းၵေႃႉလႂ်ၼႆၵေႃႈ ၸဝ်ႈလႂ်ပႃးလႂ်ၼႆၵေႃႈ ၶႃႈႁဝ်းယွၼ်းၼွမ်း ယႂ်ႇၼမ်ၶႃႈၼေႃႈ။ ဢၼ်မၼ်းၵေႃႈ မႃးလၢတ်ႈလူၺ်ႈလွင်ႈပၼ်တၢင်းႁူႉထိုင်တၢင်းႁၼ်ထိုင်တေႃႇၵၼ် ၵႃႈၼၼ်ႉၵူၺ်းၶႃႈၼႃႇ။ ၼႂ်းပီၼႆႉၵေႃႈ ပီ 2569 ၼႆၶႃႈၼေႃႈ။ ပုတ်ႉၼႆၶႃႈၼေႃႈ တီႈမႅၼ်ႈၼႂ်းဝၼ်းပုတ်ႉၶႃႈၼေႃႈ ဝၼ်းထီႉ 29 ၼႆႉ မိူဝ်ႈဝၼ်းထီႉ 28 ၼၼ်ႉၵေႃႈ ပဵၼ်ဝၼ်းဢင်းၵၢၼ်း ဝၼ်းထီႉ 29 ၼႆႉ ဝၼ်းပုတ်ႉၶႃႈၼေႃႈ။ ၵေႃႈ ဝၼ်းၶဝ်ႈဝႃႇၶဝ်ႈသႃၼႆၶႃႈၼေႃႈ။ ဢမ်ႇလၢတ်ႈလူၺ်ႈႁၢင်ႈၼမ်ၼႆၵေႃႈ ပေႃႈမႄႈပီႈၼွင်ႉႁဝ်းၶဝ် ပီႈၼွင်ႉၵူၼ်းတႆးႁဝ်းၵေႃႈ တေႁူႉယူႇႁူႉထိုင်ၵၼ်ဝႃႈၶႃႈၼေႃႈ မၼ်းပဵၼ်ၸိူင်ႉႁိုဝ် ၽၢႆႇၼႂ်းပီၼႆႉၶႃႈၼေႃႈ။ လူၺ်ႈၵႃႈၵၢတ်ႇၵႃႈၵျွင်း ၵႃႈလႄႇၵႃႈလၢဝ်း ၵူႈတီႈၵူႈတၢင်းၼၼ်ႉၼႆၶႃႈၼေႃႈ။ ႁဝ်းၵေႃႈ လူဝ်ႇမေႃယူႇမေႃၵိၼ် လူဝ်ႇမေႃၾၢင်ႉသတိၵၼ်ၼႆၶႃႈၼေႃႈ။ ႁဝ်းဢမ်ႇၵႂႃႇၼႆၵေႃႈ ႁဝ်းၵေႃႈ ဢမ်ႇလႆႈလႃးလႃးဝႃႈ ဢမ်ႇလႆႈၵႂႃႇတႄႉတႄႉၼႆ ႁဝ်းၵေႃႈ ဢမ်ႇၸႂ်ႈဝႃႈ ႁဝ်းဢိုပ်းၶဝ်ႈဢိုပ်းၼမ်ႉၶႃႈလူးၼေႃႈ။ လႃးလႃးဝႃႈ ႁဝ်းဢမ်ႇလႆႈၵႂႃႇတႄႉတႄႉၼႆ ၼႂ်းၼိုင်ႈပီၼိုင်ႈပွၵ်ႈ ထၢမ်ဝႃႈ ၶႂ်ႈၵႂႃႇ ႁဝ်းယၢမ်ႈၵႂႃႇ ၵႂႃႇၵျွင်းၼႆ ႁဝ်းပဵၼ်ၵူၼ်းတီႈ ၶႂ်ႈလူႇၶႂ်ႈတၢၼ်း ၶႂ်ႈဝႆႈၸႂ်ယူႇ။ တႄႇပေႃးႁဝ်းမႃးလၢတ်ႈလူၺ်ႈလွင်ႈ ပိူၼ်ႈႁွင်ႉဝႃႈ တၢင်းႁၼ်ထိုင်တေႃႇၵၼ်ၼႆႉ တၢင်းၾၢင်ႉသတိတေႃႇၵၼ်ၼၼ်ႉၼႆၵေႃႈ ပိူဝ်ႈတႃႇတေပဵၼ်ၽွၼ်းလီ တွၼ်ႈတႃႇၵူႈၵေႃႉ ၵူႈၸဝ်ႈ ၵူႈတူၼ် ၵူႈပႃးၼၼ်ႉၵေႃႈ ပေႃးႁဝ်းမႃးထတ်းသၢင်ဝူၼ်ႉတူၺ်းၵေႃႈ မၼ်းၵေႃႈလီယူႇမဵဝ်းၼိုင်ႈၼႃႇ။ ဢမ်ႇၵႃးၼႆၵေႃႈ မၼ်းၵေႃႈဢမ်ႇပဵၼ် မၼ်းၵေႃႈဢမ်ႇပဵၼ်သင်ၶဝ်ၶႃႈၼႃႇ။ ဢမ်ႇၵႃးၼႆၵေႃႈ ၵႂႃႇၵျွင်း ဝတ်ႉဝႃးဢႃႇရၢမ်း မီးတီႈၸမ်တီႈႁဝ်းယူႇၼႆႉ ႁဝ်းၵႂႃႇႁိမ်းၼၼ်ႉဢဝ်ၼႆၶႃႈၼေႃႈ။ ပဵၼ်မႃးလၢတ်ႈလူၺ်ႈလွင်ႈတၢင်း မႆႈဢူၵ်းမႆႈၸႂ် တွၼ်ႈတႃႇၵၼ်ၼႆၶႃႈၼႃႇ ၼႂ်းၸုမ်းၸိူဝ်း ၶိူဝ်းပီႈၼွင်ႉၵူၼ်းတႆးႁဝ်းၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ မႃးလၢတ်ႈလူၺ်ႈလွင်ႈပၼ်တၢင်းႁူႉတၢင်းႁၼ်ထိုင်တေႃႇၵၼ်ၶႃႈၼေႃႈ။ မီးယၢင်ႇၼမ်ၶႃႈ မိူဝ်ႈၼႆႉၵေႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်။ မႂ်ႇသုင်ၵူႈၵေႃႉၶႃႈၼႃႇ။ မႂ်ႇသုင်ပီႈၼွင်ႉၸၢဝ်းၶိူဝ်းတႆးၵူႈၵေႃႉ ၼွင်ႉယိင်းၼွင်ႉၸၢႆး ပႃႈၼႃႉ လုၵ်ႈလၢၼ် ၵူႈၸဝ်ႈၵူႈတူၼ်ၵူႈပႃးၶႃႈၼႃႇ တီႈယူႇၼႂ်းမိူင်းလႂ်သေဢမ်ႇဝႃႈၼႆၼေႃႈ တင်းမိူင်းတႆးပွတ်းပိုၼ်ႉ တင်းမိူင်းထႆး ၵူႈတီႈၵူႈတၢင်း ၵူႈဢွင်ႈတီႈ ၵူႈဢိူင်ႇၵူႈလႅၼ်ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ႁဝ်းမႃးလၢတ်ႈလူၺ်ႈလွင်ႈပၼ်တၢင်းႁူႉတၢင်းႁၼ်ထိုင်တေႃႇၵၼ် ဢိတ်းဢွၼ်ႇပွတ်းတွၼ်ႈၼိုင်ႈၼႆၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈၼႃႇ ပီႈၼွင်ႉႁဝ်း FC ၶွင်ၶႃႈ ၵူႈၸဝ်ႈၵူႈတူၼ်ၵူႈပႃး တီႈၶဝ်ႈမႃးပၼ်ႁႅင်းၶႃႈႁဝ်းၼေႃႈ။ မႂ်ႇသုင်ၵူႈၵေႃႉၶႃႈၼႃႇ မႂ်ႇသုင်ၶႃႈ။ ၼင်ႇၸိူဝ်းဝႃႈ ႁူပ်ႉထူပ်းၵၼ် ၺႃးၵၼ် ၸွမ်းပွႆးၸွမ်းလႃးမႃး ၺႃးၵၼ် ၸိူဝ်းၵၢတ်ႇၸိူဝ်းသႃႇႁႃႉ ၸိူဝ်းၼႆႉ သဵၼ်ႈတႃႈသၢႆတၢင်းဢႃႈ ၼႆၵေႃႈ ဢမ်ႇၼၼ်ၵေႃႈ ၺႃးမိူဝ်ႈၵႂႃႇၵိၼ်ၶဝ်ႈၵိၼ်ၼမ်ႉ တိူမ်းၼမ်ႉမၼ်း တိူမ်းၼမ်ႉမၼ်းၵႃးလႄႈ ႁၼ်ၵၼ် ႁူပ်ႉထူပ်းၵၼ်ၼၼ်ႉၼႆ ပီႈၼွင်ႉၼွင်ႉၶဝ် ၼွင်ႉယိင်းၼွင်ႉၸၢႆး ပႃႈၼႃႉလုင်းဢႃ ၵူႈၵေႃႉၶႃႈၼႃႇ တၵ်ႉထၢႆလၢတ်ႈတေႃႇၵၼ်ၶႃႈၼႃႇ။ ႁဝ်းႁႃးပီႈၼွင်ႉ ၸၢဝ်းၶိူဝ်းတႆးႁဝ်း ႁႃးပီႈၼွင်ႉၼင်ႇၵၼ်ၼႆၶႃႈၼေႃႈ။ ႁဝ်းႁၼ်ၵၼ် ပေႃးႁဝ်းဢမ်ႇမေႃႁၵ်ႉၵၼ် ၽႂ်တေႁၵ်ႉႁဝ်းၶႃႈၼႃႇ။ ပေႃးႁဝ်းဢမ်ႇမေႃဢီးလူၵၼ် ၽႂ်တေဢီးလူႁဝ်းၶႃႈၼႃႇ။ ပေႃးႁဝ်းဢမ်ႇမေႃပၼ်တၢင်းႁူႉတေႃႇၵၼ် ၽႂ်တေမႃးပၼ်တၢင်းႁူႉႁဝ်းၶႃႈၼႃႇ။ ပေႃးႁဝ်းဢမ်ႇမႃးပၼ်တၢင်းႁၼ်ထိုင်လႄႈ ပၼ်ၾၢင်ႉသတိတေႃႇၵၼ် ၽႂ်တေမႃးပၼ်ၾၢင်ႉသတိတေႃႇႁဝ်းၶႃႈၼႃႇ။ ၵွပ်ႈၼႆသေလႄႈ ပေႃးလၢတ်ႈလူၺ်ႈလွင်ႈ ပီႈၼွင်ႉတၢင်ႇၶိူဝ်း တၢင်ႇဝၢၼ်ႈတၢင်ႇမိူင်း ႁႂ်ႈပိူၼ်ႈမႃးႁၵ်ႉ မႃးႁူမ်ႇမႃးပႅင်းႁဝ်းၼၼ်ႉ ဢမ်ႇမီးဝၼ်းမၼ်းၶႃႈၼႃႇ။ ၼေႃႈ လိူဝ်သေဝႃႈ ႁဝ်းပီႈႁဝ်းၼွင်ႉႁဝ်းႁႃး ပီႈၼွင်ႉ ၸၢဝ်းၶိူဝ်းတႆး ၸုမ်းၸိူဝ်း ၸၢဝ်းတႆးႁဝ်း တီႈဢၼ်မေႃလၢတ်ႈမေႃၸႃ မေႃဢုပ်ႇမေႃဢူဝ်း မေႃဝူၼ်ႉမုၼ်းမီးထတ်းသၢင်တေႃႇၵၼ်ၼႆ ပၼ်တၢင်းႁူႉတၢင်းႁၼ်ထိုင်ၵၼ်ၼႆၵေႃႈ ဝၼ်းမိူဝ်ႈၼႆႉၵေႃႈ ၶႃႈမႃးလၢတ်ႈၼႄလွင်ႈပၼ်တၢင်းႁူႉတၢင်းႁၼ်ထိုင်တေႃႇၵၼ်ၵႃႈၼၼ်ႉဝႆႉၶႃႈၼေႃႈ။ မီးသင်ၼမ်ၶႃႈၼႃႇ ယိၼ်းၸူမ်းၶွပ်ႈၸႂ်ၼမ်ၶႃႈ တီႈၶဝ်ႈမႃးပၼ်ၸွႆႈထႅမ်ၶႃႈႁဝ်း။ မႂ်ႇသုင်ၵူႈၵေႃႉၶႃႈၼႃႇ မႂ်ႇသုင်ၶႃႈ မႂ်ႇသုင်ၶႃႈ ယူႇလီၵိၼ်ဝၢၼ် ၵတ်းယဵၼ်တူဝ်ၸႂ်သွင်ပိူင် ၵတ်းယဵၼ်တူဝ်သႃႇၶႃႈၼႃႇ။ ပေႃႈမႄႈပီႈၼွင်ႉၶဝ် ဝႆႉမႃးႁူပ်ႉထူပ်းၵၼ် ၼႂ်းၶလိပ်ႉ ႁိုဝ်ဝႃႈ ၼႂ်းဝီႇတီႇဢူဝ်ႇ ၼႂ်းဢႃးတိတ်ႉ ႁိုဝ်ဝႃႈ ဝၼ်းတၢင်းၼႃႈၼႆႉၶႃႈၼႃႇ လႆႈမႃးႁူပ်ႉထူပ်းၵၼ်ထႅင်ႈၵမ်းၼိုင်ႈၼႆၶႃႈ။ မီးလူၺ်ႈလွင်ႈၸိူင်ႉႁိုဝ်ၼႆၵေႃႈ ႁဝ်းၶႂ်ႈမႃးဢုပ်ႇဢူဝ်းၵၼ်ထႅင်ႈၵမ်းၼိုင်ႈၶႃႈၼေႃႈ။ မႂ်ႇသုင်ၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ မႂ်ႇသုင်ၵူႈၸဝ်ႈၵူႈတူၼ်ၵူႈပႃးၶႃႈ မႂ်ႇသုင်ၶႃႈ။